ယဝ်ႉ မႃးႁွတ်ႈၼႆႉ မႃးပႂ်ႉယူႇၼၼ်ႉၼႃႇ။ ဢိူဝ်ႈ မႃးႁွတ်ႈထိုင်ၵၼ်ၼႃႇ ၼင်ႈၼႃႇ ၼင်ႈၼႃႇ ၼင်ႈ ၼင်ႈလႄႈ။ ပႆႇလႆႈၵိၼ်ႁၢင်ႈမႃးသေၵေႃႉၼေႃႈ။ ပႆႇလႆႈၵိၼ်သင်။ ၵမ်းသင်ႇ ၼွင်ႉ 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 မႃးတေသင်ႇ တၢင်းၵိၼ်ၶႃႈ။ ဢေႃႈၶႃႈ။ ၸႂ်ႈၼႃႇ ၼင်ႈၵိၼ်ၵွၼ်ႇၶႃႈၼႃႇ။ ၶႃႈ လဵၵ်ႉသိူမ်ႁၢင်ႈလီဝႆႉၼေႃႈ။ မႃး မႃး ပႃးသင်ႇတၢင်းၵိၼ်မႃးၼႆႉ မႃးတူၺ်းတႄႉၵေႃႈ ႁႂ်ႈၵိၼ်ႁၢင်ႈၵေႃႈ။ ဢၼ်ၼႆႉ ၵုင်ႇသူမ်ႈၼႃႇ။ ၵုင်ႇသူမ်ႈၼေႃႈ။ ဢဝ် ဢၢႆႈတူၺ်း။ ဢႃႇႁႃႇရ ယၢင်ႇၼႆႉ ဢႃႇႁႃႇရ ဢဝ်ပိင်ႈယၢင်ႈဢဝ်ၵႃႈ။ ပိင်ႈယၢင်ႈၼႆႉ ဢႅပ်ႇလီၵိၼ်ၼႆႉ။ တႄႉၵေႃႈ ယၢင်ႇ ဢဝ်ၼမ်ႉဢငုၼ်ႇ။ ၼမ်ႉမၢၵ်ႇမႆႉၼေႃႈ။ ၼမ်ႉမၢၵ်ႇမႆႉ။ ၼမ်ႉဢငုၼ်ႇၼႆႉ တေဢဝ်သီလမ်ၶႃႈ သီလႅင်ၶႃႈ။ ဢဝ်ၼမ်ႉသွင်သီၶႃႈ။ ဢေႃႈၶႃႈ တေဢဝ်ၼမ်ႉဢီႈသင်ထႅင်ႈၶႃႈ။ ဢဝ်ပႅပ်ႉသီႇၶႃႈ။ ဢေႃႈၶႃႈ ယဝ်ႉၵေႃႈ မီးၶွင်ဝၢၼ်သေၶႃႈဢေႃႈ ၸင်ႇတေဢဝ်ၶႃႈ။ ဢေႃႈ ဢဝ်မႃးၼိုင်ႈဝၢၼ်ႇၵေႃႈလႆႈၶႃႈ။ ဢေႃႈၶႃႈ ပႂ်ႉၵမ်းၶႃႈၼႃႈ။ ဢိူဝ်ႈ မႃး မႃး မႃးတႄႉ မႃး ဢဝ်ၵွၵ်းသူ မႃး ၶႃႈၶႂ်ႈၵိၼ်ဢဝ်ၼႆႉ ၵွၵ်းၼႃႇ ဢိူဝ်ႈ တၢင်းၼႆႉမီး မီး ဢူဝ်ႇၶေႇ ဢၼ်ၼႆႉ ၼမ်ႉပႅပ်ႉသီႇၼေႃႈ ၶႂ်ႈၵိၼ် မိူဝ်ႈၵႆႈၸႂ်ႉပိုၼ်း ဢဝ်ၼမ်ႉဢငုၼ်ႇၼႆႉၼေႃႈ ၼမ်ႉဝၢၼ်ၼႆႉၼေႃႈ ၼမ်ႉဝၢၼ် ဢူဝ်ႇၶေႇ ၵိၼ်လႆႈၵူႈၵေႃႉ ၵိၼ်လႆႈၼေႃႈ ၵိၼ်လႆႈ။ ၼႆႉ လေႃႇၵွၵ်းမၼ်းၼႃႇ မႂ်ႇသုင် မႂ်ႇသုင် မႂ်ႇသုင်။ ႁႂ်ႈၶိုၼ်ႈယႂ်ႇၶိုၼ်ႈ။ မိူဝ်ႈလဵဝ် ၼႃႈၵၢၼ်တၢင်းငၢၼ်း ၸွင်ႇလီၼႆလႄႈၵေႃႈ။ ပေႃးၶႂ်ႈၶႅမ်ႉၵႃႈႁိုဝ်ၼႆႉ။ ပေႃးၶႂ်ႈၶႅမ်ႉဢႃႈ။ ၼၼ်ႉၼႃႇ။ တႄႉၵေႃႈ တႄႉၵေႃႈ။ ႁႃး။ ပႆႁႃယွၼ်းမိူဝ်းၵွၼ်ႇၼႃႇ။ မိူဝ်းဢေႈ။ မိူဝ်းဝႃႈ ပိူၼ်ႈၼၼ်ႉၵေႃႈ ၸၢႆႇၵႃႈၵွၼ်ႇ ပိူၼ်ႈၼၼ်ႉၼေႃႈ။ ပွၵ်ႈၼႃႈ ပွၵ်ႈၼႆႉ ႁႃႉ ပႆၸၢႆႇၵႃႈ ပွၵ်ႈၼႆႉၼႆႉ တႄႉၵေႃႈ ၸၢႆႇၵွၼ်ႇၼႃႇ။ ႁဵတ်းၼၼ်ထႅင်ႈ။ ပွၵ်ႈၼႆႉ တႄႉၵေႃႈ လဵင်ႉႁဝ်းဝႆႉၵွၼ်ႇ။ ပေႃးဝႃႈ မိူဝ်းၼႃႈမႃး ႁႂ်ႈလႆႈလဵင်ႉ တႄႉၵေႃႈ မိူဝ်းယႂ်ႇယႂ်ႇ။ ၼႆႉ တၢင်းႁိူၼ်းၵေႃႈ ႁႂ်ႈမိူဝ်းႁႄဝႃႈ။ မိူဝ်ႈၼႆႉႁႃႉ ႁၢမ်းလိုမ်းဢဝ်ဢႅပ်ႇငိုၼ်းမႃးၼႆၼႆႉ မိူဝ်ႈၼႆႉ ႁၢမ်းမိူဝ်ႈၵႆႈႁႃႉ တႄႉၵေႃႈ ႁွင်ႉႁႃႉ ႁၢမ်းၼႅတ်ႈၼႃႇလူး မိူဝ်ႈၼႆႉ။ တၢင်းၼႂ်းႁိူၼ်းၼႆႉၵေႃႈ ႁၢမ်းပေႃးမီးၼႆႉၼႃႇ။ ပွၵ်ႈၼႃႈႁၢမ်း မႃးလဵင်ႉတႄႉၵေႃႈၼႃႇ တေမိူဝ်းၵွၼ်ႇၼႃႇ။ ပွၵ်ႈၼႃႈၺႃးၵၼ်။ ပွၵ်ႈၼႃႈၺႃးၵၼ်ၼႃႇ။ ၸူဝ်ႈၼႃႈတႄႉၵေႃႈၼႃႇ။ ၸူဝ်ႈမႃး ၸူဝ်ႈမႃး။ မိူဝ်းလႂ်တႄႉၵေႃႈ မိူဝ်းလႂ်။ ဢူဝ်ႇၶေႇ ဢူဝ်ႇၶေႇ။ မႂ်ႇ မႂ်ႇ။ ပွၵ်ႈၼႃႈၺႃးထႅင်ႈဝၼ်းၼၼ်ႉ။ ဢူဝ်ႈ ၵမ်းၼႆႉ ၵမ်းၼႆႉ ၵိၼ်ၼႆႉ ထႅင်ႈၵမ်းၼႆႉ မိူဝ်းၼႃႇ။ ဢဝ် ဝႃႈ ဝႃႈ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ၼၼ်ႉ တူၺ်းလူး တႄႉၵေႃႈ သူၼၼ်ႉ မႃးၵိၼ်ႁေ မိူဝ်းႁေ ငိုၼ်းၵေႃႈဢမ်ႇၸၢႆႇပၼ်ႁေပွၵ်ႈ ပွၵ်ႈဢွၼ်တၢင်းၵေႃႈဢမ်ႇၸၢႆႇပၼ် မႃးၵိၼ်ႁေ မိူဝ်းႁေၼႆ တိၵ်းတိၵ်းဢေႃႈ တႄႉၵေႃႈ သူၼၼ်ႉ။ သူဝၢင်းတႄႉၵေႃႈ ႁဝ်းၸိူင်ႉၼႆလႄႈ ယဝ်ႉ ပေႃးႁဝ်းတူၵ်းတၢင်းယၢပ်ႇၽိုတ်ႇမႃးၼႆ ယဝ်ႉ ႁဝ်းၸၢင်ႈၸွႆႈႁဝ်းယူႇယဝ်ႉ။ ဢမ်ႇၸွႆႈလႆႈယဝ်ႉ။ တႄႉၵေႃႈ သူႁဝ်းတူၺ်းၵေႃႈလႆႈ ဢမ်ႇဢႅပ်ႇၸႂ်ယႂ်ႇလႆႈႁေၵေႃႈ ပေႃးသူဢမ်ႇယူႇ သူၸၢမ်းတူၺ်းလႄႈ။ ႁဝ်းတေႁႂ်ႈသူ ႁဝ်းႁႂ်ႈသူၸၢမ်းတူၺ်းၼႃႇ။ လႆႈၼေႃႈ။ တႄႉၵေႃႈ ႁဝ်းလီၼေႃႈ။ မႃး ႁႂ်ႈလၢတ်ႈၼႆႉသူ။ ၸၢမ်းတူၺ်းလႄႈ။ သူပႂ်ႉတူၺ်းၼႃႇ ဝႃႈဢမ်ႇယုမ်ႇၼႃႇ။ တႄႉၵေႃႈ ႁဝ်းၼႆႉ မၼ်းၼႆႉလႆႈၵိၼ်။ ဢိူဝ်ႈ လႆႈၵိၼ် လႆႈၵိၼ် သူပႂ်ႉတူၺ်း။ ႁဝ်းႁၼ်မႃးတႄႉ လၢႆပွၵ်ႈယဝ်ႉဝႃႈ ပဵၼ်ၸိူင်ႉၼႆ။ လႆႈၵိၼ်ၵႃႈ သူ။ ႁဝ်းဢမ်ႇယုမ်ႇသူလႃႈ။ ၵႃႈႁဝ်းတေထူဝ်းၼႄသူၼႃႇ ပေႃးသူဢမ်ႇယုမ်ႇၼႃႇ။ ထူဝ်း။ ဢႃႈ ၼႆႉ ၽူၼ်းမႃးဢဝ်ႁႅင်းၼႆႉ။ ႁႄႇလူဝ်ႇ ဝႃႈႁိုဝ်ၼႆၵေႃႈ။ လူဝ်ႇ ၸၢႆးၵႅဝ်ႈ။ ဢိူဝ်ႈ မိူဝ်းထိုင်လႄႈ မိူဝ်ႈၵႆႈ။ ဢိူဝ်ႈ ႁႃးမႃးထိုင်ႁွင်ႈ ဢိူဝ်ႈ။ ဢိူဝ်ႈ မိူဝ်ႈလဵဝ် ႁႃးမႃး ႁႃးဢွၵ်ႇမႃးတီႈသႅင်ႇတီႈႁႃးၵိၼ်မိူဝ်ႈၵႆႈဢေႃႈဝႃႈ။ ဢိူဝ်ႈ မိူဝ်ႈလဵဝ် ႁႃးမႃးဢဝ်မၢၵ်ႇလူတ်ႉ ႁႃးမႃးပွင်ႇၸွမ်းတၢင်းၼႆႉၼႄႇ။ ႁႃး ၼၼ်ႉဢိူဝ်ႈ မႃးၸွႆႈႁႃးၸွင်ႇလႆႈႁႃႉ။ မႃးႁႃးၶိုၼ်းတီႈတၢင်းၼႃႈလၢၼ်ႉမႃးၵႆႈၵႄႈ။ မၢၵ်ႇမၼ်းပဵၼ်သင် ႁူႉမၼ်းပွင်ႇပႅတ်ႈဢႃႈ။ ႁႃး ႁႃး ဢွၵ်ႇၵႂႃႇလႄႈယဝ်ႉ တႄႉၵေႃႈ ဢိူဝ်ႈ။ ဢိူဝ်ႈ ႁႃး ဢမ်ႇၸၢင်ႈဢွၵ်ႇၵႂႃႇဝႃႈ။ ႁိူၺ်း ႁဵတ်းၼၼ်ၼႃႇ ဢမ်ႇမႃးလႆႈ။ ပဵၼ်သင်လႃႇဢေႈ။ ဢိူဝ်ႈ ႁႃးၶၢၼ်ႉဢွၵ်ႇၵႂႃႇ ဢိူဝ်ႈ။ ဢေႃႈ ဢိူဝ်ႈ ပႆႁၢင်ႈ လဵဝ်တေထူဝ်းႁႃတႄႉ ဢၢႆႈပိုၼ်းၼႄႇ။ ဢူဝ်ႇၶေႇ ၸူမ်းမၼ်းၼႃႇ ၸူမ်းမၼ်းၼႃႇ။ ဢိူဝ်ႈ ဢူဝ်ႇၶေႇ ဢူဝ်ႇၶေႇ။ ဢိူဝ်ႈ ၶေႃႈမၢႆဢိတ်းၼႃႇ ၼႆၵေႃႈၼႃႇ။ ဢွၵ်ႇၵႂႃႇယင်း ၵမ်ႈမႃးထွင်ႇမႃး ဢဝ်လွင်ႈၼိုင်ႈ။ ၸူဝ်းႁႃၽႂ် မၼ်းၵေႃႈ သူထူဝ်းႁႃၽႂ်။ ၸၢႆးၵႅဝ်ႈ။ ၸွင်ႇလႆႈ။ မၼ်းဝႃႈ မၼ်းဢွၵ်ႇၶွင်လႄႈ ဢမ်ႇဢွၵ်ႇႁိူၼ်းလႄႈၼႆဝႃႈ။ ၼၼ်ႉ။ မီးထႅင်ႈၵေႃႉ ၵေႃႉၼၼ်ႉတႄႉ တိုၼ်းလႆႈ သူၶႂ်ႈႁူႉ။ ႁဝ်းဢမ်ႇသူ သူထူဝ်းထႅင်ႈလႃႈ။ တႄႉၵေႃႈ ႁႃဢၢႆႈပိုၼ်း။ ဢိူဝ်ႈ ၼၼ်ႉလႄႈ ယူႇၼၼ်ႉလႄႈ။ ႁႄႇလူဝ်ႇ။ ဢိူဝ်ႈ ႁႄႇလူဝ်ႇ ၵေႃႉ မႃးထိုင်ႁႃႉ မႃးထိုင်ႁိူၼ်းႁႃႉ။ ပႆႇထိုင်။ ဢိူဝ်ႈ ပႆႇထိုင်။ ပႆႇထိုင်။ မီးလႂ်ဢေႈ။ မီးၸွမ်းတၢင်းဢၼ်ၼႆႉ။ ဢေႃႈ ဢိူဝ်ႈ ႁဝ်းဝႃႈ ႁဝ်းဢွၵ်ႇသႅင်ႇတီႈႁဝ်းၵိၼ်ၼၼ်ႉၵိၼ်မိူဝ်ႈၵႆႈၼႆႉ မၢၵ်ႇလူတ်ႉႁဝ်းမႃးပွင်ႇတၢင်းၼႃႈသႅင်ႇၼႆႉၼႆႉ မႃးၸွႆႈႁဝ်းဢဵၼ်ၼေႃႈ။ ဢိူဝ်ႈ ဢေႈ ဢႃႈ ၵႂႃႇဢမ်ႇလႆႈယူႇ။ ဢိူဝ်ႈ ၵႂႃႇဢမ်ႇလႆႈဝႃႈ။ ႁႃး မီးၼမ်ႉလူတ်ႉယဝ်ႉ ၼမ်ႉလူတ်ႉတဵမ်မူတ်းယဝ်ႉ။ ၼမ်ႉမၼ်းလူတ်ႉမီး။ ပႆဢႃႈ။ ၵေႃႈၵိၼ်မႃးတဝ်ႈမူတ်းၵႆယဝ်ႉ ၵမ်းၵေႃႈလႆႈၵႂႃႇၸၢႆႇၵၢင်ၼႆႉၵေႃႈ မိူဝ်းၼွၼ်းလီၵႂႃႇႁႄႉ။ ၼမ်ႉလူတ်ႉမီးဝႃႈ။ ၸႂ်ႉပိုၼ်းလႆႈၼႃႇ။ တႆးၵေႃႉၵိၼ်။ မၼ်းၵေႃႈတိုၼ်းမီးၵေႃႉ သူၵႂႃႇႁေႃႈ တီႈတေၸွႆႈႁဝ်းလႆႈၼႆႉၼႃႇ။ မၼ်းၵႆႉသူထူဝ်းၵႂႃႇလၢႆၵေႃႉ မၼ်းၵႆႉ။ သွင်ၵေႃႉ။ ၵိုတ်းထႅင်ႈလၢႆၵေႃႉ။ ၵမ်ႈၽွင်ႈၼပ်ႉတူၺ်း ထႅင်ႈယူႇသၢမ်သီႇၵေႃႉယူႇၼၼ်ႉ လဵဝ်ထူဝ်းတူၺ်းၼႃႇ တိုၼ်းမီးၵေႃႉၵႃႈ။ သူပႂ်ႉတူၺ်း။ ၵမ်းၼႆႉဢဝ်ၸၢႆးထုၼ်းၼႃႇ ၸၢႆးထုၼ်းၼႃႇ တီႈၼင်ႈႁိမ်းႁဝ်းမိူဝ်ႈၵႆႈၼႃႇ။ မႄႈတႆးၵေႃႉလီ တီႈမိူဝ်ႈႁဝ်းယူႇၵျွင်းၸွမ်းၵၼ်ၼၼ်ႉၼႃႇ။ ႁဝ်းပႂ်ႉတူၺ်း တႆးၵေႃႉလီသူ တေမိူၼ်ႁိုဝ်။ တိုၼ်းလႆႈ တိုၼ်းလႆႈ ၵေႃႉၼႆႉတႄႉ ႁဝ်းယုမ်ႇယမ်တီႈသုတ်းယဝ်ႉ ၵေႃႉၼႆႉ ၼႆႉ။ မၼ်းလႆႈၵိၼ်ၼႆႉၼႃႇ ဢေႈ ၵႂႃႇၵိၼ်မႃးလၢႆၼႃႇ မၼ်းလႆႈငိုၼ်းၼႆႉမၼ်းၼႃႇ ဢဝ်ထူဝ်းမႃးဢေႃႈ။ ဢိူဝ်ႈ ဝႃႈ ဢိူဝ်ႈ ဢိူဝ်ႈ။ ဢိူဝ်ႈ ႁႄႇလူဝ်ႇ ၸၢႆးထုၼ်း ဢိူဝ်ႈ မိူဝ်းထိုင်ႁိူၼ်းႁဝ်းဢေႈ။ ဢိူဝ်ႈ ႁဝ်းဝႃႈ ႁဝ်းဢဝ်လူတ်ႉႁဝ်းမႃးပွင်ႇ မၢၵ်ႇလူတ်ႉႁဝ်းမႃးပွင်ႇ တၢင်းၼႃႈသႅင်ႇၼႆႉၵူၺ်း။ မႃးၸွႆႈႁဝ်းၸွင်ႇလႆႈႁႃႉ။ လႆႈယူႇ ၵူၼ်းယိင်းပွႆႇႁဝ်းၼႃႇ ၵူၼ်းယိင်းပွႆႇႁဝ်း ဢိူဝ်ႈ။ ႁႃး ဢမ်ႇလႆႈ။ ၵူၼ်း ၵူၼ်းယိင်းပၼ်ဢွၵ်ႇႁွင်ႈ ဢိူဝ်ႈ မႃးၸွႆႈဢိတ်းၼႆႉ ဢမ်ႇလႆႈတႄႉႁႃႉ။ ၸႂ်ႈဝႃႈ လႆႈတႄႉ ၵမ်းၵူၼ်းယိင်းလႃႇၵမ်း။ ဢိူဝ်ႈ။ ဢေႃႈ လႆႈတႄႉၼေႃႈ။ ဢိူဝ်ႈ ပႆႇႁၢင်ႈ ပၼ်ၼၼ်ႉၵေႃႈ ယူႇၸွမ်းၵူၼ်းယိင်းဢႃႈ ပၼ်ၼၼ်ႉၵေႃႈၼႃႇ။ ဢူဝ်ႇၶေႇ ဢူဝ်ႇၶေႇ ၸွမ်းမႃး ၸွမ်းမႃး။ ဢႃႈ ၼႆႉ ၼႆႉတႄႉ ၵႃႈယင်းမေႃၵမ်း ၵူၼ်းယိင်း ၵူၼ်းယိင်းလႃႇမေႃ ၵိၼ်ၼႃႇ ၵိၼ်ၼႃႇ။ ပဵၼ်ႁိုဝ်။ ႁမ်ႉထၢင်ႇသေဢိတ်းၼႃႇ တႄႉၵေႃႈၼႃႇ တီႈမိူဝ်ႈယူႇၵျွင်းၸွမ်းၵၼ်ၼႆႉၼႃႇ ၵေႃႉၼႆႉၼႃႇ မၼ်းမီးထႅင်ႈၵေႃႉသူၼႃႇ တီႈယူႇႁိမ်းသူမိူဝ်ႈၵၼ်ၼႃႇ တီႈႁွင်ႉသူထွၼ်း ပဵၼ်ပီႈၼွင်ႉလၢဝ်း ဢၼ်ၼၼ်ႉတႄႉၵေႃႈ မႃးႁူႉၸၵ်းၵၼ်တီႈႁဵတ်းၵၢၼ်ၼႃႇ ဢၼ်ၼၼ်ႉတႄႉၵေႃႈ ၶဝ်လီယူႇ ၵေႃႉၼႆႉတႄႉ ႁဝ်းဝႃႈတႄႉ တိုၼ်းတေၵပ်းသိုပ်ႇ ႁဝ်းဝႃႈတႄႉ သူယႃႇထူဝ်းလႃႈ သူထူဝ်းပဵၼ်သၢမ်ၵေႃႉ ဢမ်ႇမႃးႁႂ်ႈၵေႃႉၼႆႉ။ တိုၼ်းမႃး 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 တိုၼ်းမႃးယူႇ တိုၼ်းမႃးယူႇ ႁဝ်းဝႃႈၼႃႇ သူယူႇ သူပႂ်ႉတူၺ်း ၵေႃႉ ၵေႃႉၵႃႈ။ တႄႉၵေႃႈၶိုၼ်းတႄႉ မီးတေႃႇတႄႉၵေႃႈတႄႉ။ ဢိူဝ်ႈ မၼ်းႁပ်ႉသၢႆႁဝ်းၼႃႇသူ။ ႁဝ်းဝႃႈလႃႈ ဝႃႈၶဝ်ပဵၼ် ၸႂ်ယႂ်ႇလႄႈ ႁဵတ်းၵေႃႉတူၺ်းၼႃႈၶဝ်ၵေႃႈ သူႁဝ်း။ ဢိူဝ်ႈ ႁဝ်းၵေႃႈဢမ်ႇႁူႉလႄႈသူ။ တွင်းဝႆႉ တွင်းဝႆႉ ၵမ်းၼႆႉ တႄႉၵေႃႉၼႆႉ တူၺ်းတူၺ်း ႁဵတ်းၵေႃႉ ဢမ်ႇၸႂ်ႈဝႃႈ ႁဵတ်းၵေႃႉလူင်ၵႂႃႇၵူႈၵေႃႉ။ ဢူဝ်ႇၶေႇ ၶွင်မၼ်းႁဝ်းၼႃႇ ဝၼ်းၼၼ်ႉ ႁဝ်းဢမ်ႇလႆႈထွမ်ႇၵႂၢမ်းသူၼေႃႈ။ ၵမ်းၼႆႉ ႁဝ်းႁူႉဢၼ်ၼၼ်ႉ။ ၼၼ်ႉလႄႈ တႄႉၵေႃႈလၢႆလၢႆ တႄႉၵေႃႈလၢႆလၢႆ ၵိၼ်ႁႂ်ႈမိူဝ်း ၵိၼ်ႁႂ်ႈမိူဝ်း။ ၼႃႇ သင်ဝႃႈ မၢၵ်ႇလူတ်ႉႁဝ်းၵႂႃႇတႄႉတႄႉလူးၼႃႇ ၽႂ်တေမႃးၸွႆႈသူၼႃႇ။ ၼၼ်ႉၼႃႇ ပေႃးဢမ်ႇႁဵတ်းၼႆၵေႃႈ ဢမ်ႇႁူႉၼေႃႈ တႄႉၵေႃႈၼႆၵေႃႈ ပဵၼ်သင် ၶိုဝ်းၵေႃႈ တိုၼ်းတေၵႂႃႇၺႃး တႄႉၵေႃႈယူႇလီ တႄႉၵေႃႈလီယူႇၼေႃႈ။ တူၺ်းတူၺ်း ႁဵတ်းၵေႃႉ တေႁဵတ်းၵေႃႉ တႄႉၵေႃႉၼႃႇ။ သူဢိမ်ႇမႃးႁႃႉ။ ဢိူဝ်ႈ ဢိမ်ႇမႃးဢေႃႈ။ ဝႃႈဢိမ်ႇမႃးၵေႃႈႁႃႉ ၸၢႆႇၵႃးႁႂ်ႈမိူဝ်းၼေႃႈ။ ၸၢႆႇႁွင်ႉၼွင်ႉၵေႃႈမႃးလႄႈ။ ၼွင်ႉ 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 ၸၢႆႇၵႃးဢိတ်း မႅၼ်ႈၵႃႈၶႃႈၼႃႇ။ ဢေႃႈၶႃႈ တင်းမူတ်းမႅၼ်ႈ 25,000 ၶႃႈ။ ၸၢႆႇသူ။ ႁဝ်းဢမ်ႇမီးငိုၼ်းလူး သူၵေႃႈၸၢႆႇလႄႈ ငိုၼ်းမီးတီႈႁဝ်းတီႈမိူဝ်ႈလႂ်။ တႃႇသေဝႃႈ။ ဢိူဝ်ႈ ပိူၼ်ႈဢမ်ႇလႆႈယိုဝ်းပွၵ်ႈ ၸႂ်ႉပိူၼ်ႈၸၢႆႇတိၵ်း ယႃႇလမ်းၼႄပိူၼ်ႈၼႃႈၼွင်ႉၼႃႈ။ ဢေႃႈၶႃႈ ယိၼ်းၸူမ်းမႃးၶႃႈ ပွၵ်ႈၼႃႈမႃးမႂ်ႇၶႃႈၼႃႈ။ လူတ်ႉမီးၽူႈၼူၼ်း တေၵႂႃႇႁႅင်းၼႃႈ။ ဢေႃႈ ၵိၼ်လၢႆးၼေႃႈ ၵႃႈၼေႃႈ။